မႂ်ႇသုင်ၶႃႈ ပီႈၼွင်ႉလုၵ်ႈလၢၼ်ၶႃႈ ၵူႈၵေႃႉၵူႈၵူၼ်း သြႃႇသမႃးၵဝ်ၶႃႈ ၵူႈၵေႃႉၵူႈၵူၼ်း။ မိူဝ်ႈၼႆႉဝၼ်းၼႆႉ သေၼႃႇဝႃႇသၼႃႇမီးသေ လုၵ်ႈလၢင်းၵဝ်ၶႃႈ လုၵ်ႈလၢၼ်ၵဝ်ၶႃႈၵေႃႈ ယွၼ်းဝႆႉ ဢၼ်ၶႃႈလႆႈႁူႉလႆႈမေႃ ၵႂၢမ်းၵၼ်ႇတေႃး ၵႂၢမ်းလူမွၵ်ႇ ၶဝ်ႈမွၵ်ႇၼမ်ႉၾႆးတဵၼ်းတီႈ ၾႆးတဵၼ်းတီႈၽြႃးပဵၼ်ၸဝ်ႈသေလႄႈ ၵႂၢမ်းဢူၺ်းၵုသူဝ်ႇပၼ် ၽီပဵၼ်ၵူၼ်းတင်းသဵင်ႈဝႃႈၼႆ။ ၶဝ်ၵေႃႈ ထဝ်ႈယႂ်ႇယဝ်ႉ ဢသၢၵ်ႈၼမ်ယဝ်ႉၶႃႈ မီး 80 ပၢႆႁႃႈယဝ်ႉ။ တေမိူဝ်းဢမ်ႇပေႃးဝႃႈယဝ်ႉၶႃႈ ပေႃးမိူဝ်းၵႂႃႇပဵၼ်ၼႆၵေႃႈ မႃးၵိုတ်းတင်းလုၵ်ႈတင်းလၢၼ်ၼႆ မႃးၵူဝ်မိူဝ်းၵေႃႈ ၵူဝ်မိူဝ်းၸွမ်းၶႃႈၼႆ ၵိုတ်းတင်းလုၵ်ႈတင်းလၢၼ် မီးထွမ်ႇလီလီ မီးထွမ်ႇလီၼႆၵေႃႈ ၵွပ်ႈပိူဝ်ႈမီးၼမ်ႉၸႂ်သေၼႃႇ ၽိုၵ်းသိၼ်ၶႃႈ သႂ်ႇလႄႈတွၼ်ႈၼႂ်းလုၵ်ႈဝႆႉလၢၼ်ၶႃႈ ပေႃးလႆႈႁူႉလႆႈယိၼ်းဝႆႉသဵင်ၶႃႈ ႁၼ်ၼႃႈႁၼ်တူဝ်ၶႃႈၼၼ်ႉသေ ၵမ်းၶႃႈ တူဝ်တၢႆၵေႃႈ ၸိုဝ်ႈယႃႇႁၢႆႉ ဢၼ်ဝႃႈၼၼ်ႉသေ ၸွင်ႇမီးသေၼႃႇ ၽိုၵ်းသိၼ် တေလွတ်ႈၼႄလၢတ်ႈၼႄၼင်ႇၶႃႈ မေႃၶႃႈ ယၢမ်ႈလူႇယၢမ်ႈတၢၼ်းၼႆႉ မႃးၽြႃးဝႃႈ ၵူႈၶမ်ႈ ၸဝ်ႈၼႂ်ဝၼ်းၶမ်ႈၼၼ်ႉသေ ၵမ်းၶႃႈ။ ဢေႃးၵႃႇသ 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 ဢေႃးတိၶၼေႃးတိၶ ၵႃႇယၵမ်ႇ တေႃႇႁိ ပိတ်ႉတသင် ဝၸီႇၵမ်ႇ သုဝသင် မၼေႃးၵမ်ႇ ၸႂ်ၵမ်ႇ ပိတ်ႉတသင် ၵႃႇယ ဝၸီႇ မၼေႃး တင်းၶႃႈ သူပ်းတူဝ်ႁူဝ်ၸႂ်လႄႈ ၽိတ်းပိူင်ႈၵႂႃႇ ၸိူဝ်းၼၼ်ႉ ယွၼ်းႁႂ်ႈပူႇၸေႃႇၵၼ်ႇတေႃး ပျႃးတြႃး သင်ႇၶႃႇယၼႃႇ ၵျူဝ်းသၢမ်တူၼ် ၼင်ႇၵႃႇမ ပျႃးၸိူဝ်းၼႆႉ ၶႅၼ်းတေႃႈ ယၢမ်ႈယိုၼ်းလႆႈ ဢၵျူဝ်းလႆႈဝႆႉၼႆႉ ဢဝ်လွတ်ႈပႄႇၵမ်းသင် လႆႈမႃးၸူႇ ပူႇၸေႃႇၵၼ်ႇတေႃးၼႆႉ ၸဝ်ႈၶေႃးဢွၼ်ၶၢမ်ႇ ၸဝ်ႈပေႃးလီ သႂ်သီသင်ႇၶီႇ ယွၼ်းဢဝ်လွတ်ႈပႄႇသီႇပႃး ၵၢပ်ႈသၢမ်ပႃး ယၢၼ်ႇသူႇဢပႃး တေႃးသပႅတ်ႇပႅတ်ႇပႃး ဝိပတ်ႉတိတိတေႇ မီးသီႇပႃး ပႅတ်ႉသၼ လွင်ႈလူႉသုမ်းယဝ်ႉႁႃႈပႃး 30 ပႃး ဢုပၢတ်ႈ 16 ၽေး 25 ၵျႃႇမႃႇၸ 32 ဢၼႃႇယေႃးၵႃႇ ၶေႃႈ 16 ဢတုၵ်ႉသႅင်ႇ ႁႂ်ႈၸင်ႇသေၶိင်း ယွၼ်းဢဝ်ၵျူဝ်းတူႇတြႃးႁႃႈပႃး ပဵၼ်မႃး ပႄႉပႄႉ ၸင်ႇသင်ႇသႅင်ႇမႃးၵႃႈ ၸၼ်ႉၼႆႉ တေႃႇထိုင်ၸၼ်ႉၼႆႉ ထႃႈပဵၼ်လုမ်းၸိုင်ႈတႃႇလႄႈ တူၵ်းမၵ်ႉတူၵ်းၽူဝ်ႇ လူႇၼႂ်းၼိပ်ႉပၢၼ်ႇ ဢမၢၼ်ႇၶၼ်ပဵၼ် ယႃႇႁၢင်ႈယႃႇႁၢႆႉ တႄႉၵႃႈလႄႈ လွႆးသၵမ်း လူၺ်ႈတီႈၶႃႈၼေႃႈ။ ဢေႃးၶႃႈ ၵမ်းသိုဝ်ႈၶႃႈ။ ဢေႃးၵႃႇသ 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 ၵႃႇယၵမ်ႇ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢမ်ႇၽၼ်ႇတေႇ ၸိလၼိၼ သဝိၼ်ႇ သၸိလမ်ႇ တမေႇ တုတိယမ်ႇပိ ၽၼ်ႇတေႇ ၸိယမ်ႇ တတိယမ်ႇပိ ၽၼ်ႇတေႇ ၸိလၼိၼ သဝိၼ်ႇ သၸိလမ်ႇ တမေႇ ၽၼ်ႇတေႇ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပုတ်ႉထင်ႇ သရၼင်ႇ ၶိတ်ႉသႃႇမိ၊ ထမ်ႇမင်ႇ သရၼင်ႇ ၶိတ်ႉသႃႇမိ၊ သင်ႇၶင်ႇ သရၼင်ႇ ၶိတ်ႉသႃႇမိ။ တုတိယမ်ႇပိ ပုတ်ႉထင်ႇ သရၼင်ႇ ၶိတ်ႉသႃႇမိ၊ တုတိယမ်ႇပိ ထမ်ႇမင်ႇ သရၼင်ႇ ၶိတ်ႉသႃႇမိ၊ တုတိယမ်ႇပိ သင်ႇၶင်ႇ သရၼင်ႇ ၶိတ်ႉသႃႇမိ။ တတိယမ်ႇပိ ပုတ်ႉထင်ႇ သရၼင်ႇ ၶိတ်ႉသႃႇမိ၊ တတိယမ်ႇပိ ထမ်ႇမင်ႇ သရၼင်ႇ ၶိတ်ႉသႃႇမိ၊ တတိယမ်ႇပိ သင်ႇၶင်ႇ သရၼင်ႇ ၶိတ်ႉသႃႇမိ။ ဢမ ၽၼ်ႇတေႇ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယ မိတ်ႉသပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သႃႇထု သႃႇထု။ ၼႂ်းၶမ်ႈသိၼ်ယဝ်ႉၶႃႈၼေႃႈ၊ ၵမ်းၼႆႉ ဢဝ်ၶႃႈ လူႇသမ်ႉတေႃႇၶႃႈ။ ဢေႃးၵႃႇသ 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 ဢေႃးတိၶၼေႃးတိၶ မႃးယဵမ်ႈႁဝ်းၶႃႈၼႆႉ ႁူႉတတ်းတုၵ်ႉၶတေႃး ၵၢၼ်တုၵ်ႉၶၵၢၼ်ၸႂ်ၼၼ်ႉ ပုတ်ႉထသ်သ ၵတမထမ်ႇ ၽြႃးႁူႉ သၸ်ႉၸႃႇသီႇပႃးၼႆႉ ဢၼေႇၼ ၽေႃးၸၼၼ်ႇၼႃႇလႄႈ ႁၼ်သမ်ႉတေႃႇ ဢေႃးၸႃႇၵႃႇမိသေလႄႈ ဢူဝ်ႇၸေႇမႃႇ မႃးလူႇတၢၼ်းၵပ်းၼႆႉ ပုင်ႇယၢင်ႇ ဢဝ်ၵျူဝ်းၵုသူဝ်ႇမၼ်း ဝိမုတ်ႉတႆႇ လွတ်ႈၵၢင်ၽူႈဝိပႃႇသႁိ တင်းတၢင်းယၢၵ်ႈၼၼ်ႉသေလႄႈ လၢပ်ႈၽႃႇမႆႈလႄႈ ထိုင်ၵႂႃႇ ပရမင်ႇသုၶမ်ႇ ၵတိၼိပ်ႉပၢၼ်ႇ ၶျၢမ်းသႃႇမျၢတ်ႈသေၵမ်းၼိုင်ႈ တီႈၶႃႈၼေႃႈ။ မႃးယဵမ်ႈႁဝ်းၶႃႈၼႆႉ ႁူႉတတ်းတုၵ်ႉၶတေႃး ၵၢၼ်တုၵ်ႉၶၵၢၼ်ၸႂ်ၼၼ်ႉ ပုတ်ႉထသ်သ ၵတမထမ်ႇ ၽြႃးႁူႉ သၸ်ႉၸႃႇသီႇပႃးၼႆႉ ဢၼေႇၼ တီႈပႃႇၸရမ်ႇဝႃႇၼင်ႇၼႆ တိၼ်ၾႆးတိၼ်ႁွမ် ဢမီႇဢယွင်ႇ ထွင်ႇလႅင်းလီသေလႄႈ ဢူဝ်ႇၸေႇမႃႇ မႃးလူႇတၢၼ်းၵပ်းၼႆႉ ပုင်ႇယၢင်ႇ ဢဝ်ၵျူဝ်းၵုသူဝ်ႇမၼ်း ပိၺ်ႇၺႃႇပတိပတ်ႉ လွင်ႈႁႂ်ႈလႅင်းႁူႉၼၼ်ႉ တီႈၸဝ်ႈတႃႇလႄႈ ပဵၼ်ပိၺ်ႇၺႃႇၵၼ်ႇ ၾႆးတႄႉတုင်းလႅင်းသေလႄႈ လၢပ်ႈၽႃႇမႃႉလႄႈ ထိုင်ၵႂႃႇ ပရမင်ႇသုၶမ်ႇ ၵတိၼိပ်ႉပၢၼ်ႇ ၶျၢမ်းသႃႇမျၢတ်ႈသေၵမ်းၼိုင်ႈၶႃႈၼေႃႈ။ မႃးယဵမ်ႈႁဝ်းၶႃႈၼႆႉ ႁူႉတတ်းတုၵ်ႉၶတေႃး ၵၢၼ်တုၵ်ႉၶၵၢၼ်ၸႂ် ပုတ်ႉထသ်သ ၵတမထမ်ႇ ၽြႃးႁူႉ သၸ်ႉၸႃႇသီႇပႃးၼႆႉ ဢၼေႇၼ ဢုတၵမ်ႇၼၼ်ႉလႄႈ ၼမ်ႉၵတ်းလီသေလႄႈ ဢူဝ်ႇၸေႇမႃႇ မႃးလူႇတၢၼ်းၵပ်းၼႆႉ ပုင်ႇယၢင်ႇ ဢၵျူဝ်းၵုသူဝ်ႇမၼ်း တၵႄႇၵမႄႈၵသဵင်ႈ ၸၼ်ႇတႃႇ လွင်ႈၽေးမႆႈ ၵိလေႇသႃႇလူင်ၼၼ်ႉ ဢရႁတ်ႉထမ်ႇမႃးလႄႈ ဢထမၺၢၼ်ႇ ၽၢၼ်ႇပဵၼ်ၼမ်ႉမူတ်းပႅတ်ႈသေလႄႈ လၢပ်ႈၽႃႇမႆႈလႄႈ ထိုင်ၵႂႃႇ ပရမင်ႇသုၶမ်ႇ ၵတိၼိပ်ႉပၢၼ်ႇ ၶျၢမ်းသႃႇမျၢတ်ႈသေၵမ်းၼိုင်ႈၶႃႈၼေႃႈ။ မႃးယဵမ်ႈႁဝ်းၶႃႈၼႆႉ ႁူႉတတ်းတုၵ်ႉၶတေႃး ၵၢၼ်တုၵ်ႉၶၵၢၼ်ၸႂ်ၼၼ်ႉ ပုတ်ႉထသ်သ ၵတမထမ်ႇ ၽြႃးႁူႉ သၸ်ႉၸႃႇသီႇပႃးၼႆႉ ဢၼေႇၼ ပုၵ်ႉၽမ်ႇဝႃႇၼင်ႇႁိုဝ် မွၵ်ႇယႃႈၶဝ်တႅၵ်ႇပႅတ်ႈ ဢၼေႇၼ ႁႃႁၢင်ႈလီသေလႄႈ ဢူဝ်ႇၸေႇမႃႇ မႃးလူႇတၢၼ်းၵပ်းၼႆႉ ပုင်ႇယၢင်ႇ ဢၵျူဝ်းၵုသူဝ်ႇမၼ်း သီႇလၽူႇသၼႃႇ ႁႂ်ႈလႆႈပဵၼ်သီႇလတၼ်ႇသႃႇ ၽွင်ႈၶိုင်သေလႄႈ လၢပ်ႈၽႃႇမႆႈလႄႈ ထိုင်ၵႂႃႇ ပရမင်ႇသုၶမ်ႇ ၵတိၼိပ်ႉပၢၼ်ႇ ၶျၢမ်းသႃႇမျၢတ်ႈသေၵမ်းၼိုင်ႈၶႃႈၼေႃႈ။ ဢေႃႈ တီႈၶႃႈၼေႃႈ တီႈၶႃႈၼႆႉ မႃးလႄႈ ၵႂႃႇလူႇသွမ်းတေႃႇ ဢေႃႈ ၸႃႇၼမ်ႉမွၵ်ႇသဵၼ်ႈၾႆးႁေလႄႈ ၼမ်ႉၵတ်းၼမ်ႉလီ လႄႈ မၼ်းၵေႃႈလႆႈမႃးႁပ်ႉၶၢမ်ႇ ဢေႃႈ သႃႇသၼႃႇ ၵုင်ႇတေႃႇမျၢတ်ႈၸဝ်ႈသၢမ်ပႃး ဢိၵ်ႇတင်းပဵၼ်ၸႃႉသီႇ သိၼ်မျၢတ်ႈႁႃႈပႃး ၸိူဝ်းၼၼ်ႉ လႆႈၵျၢင်ႉလႆႈၵမ် ဢမ်ႇဝႃႈလႆႈလူႉ ဢမူႉၵၢၼ်လီ ၵူၼ်းတီႈၸိူၵ်ႈလူဝ်ႇ ၵုသူဝ်ႇဢၵျူဝ်း တၢင်ႇၽူႈသတ်ႉတႃႇ ဢသၢၵ်ႈၶႂ်ႈသႃႇ ယေႃးၵႃႇ ႁႂ်ႈမၢင်ႁၢင်ႈၽၢင်မႃးလႄႈ ဢမ်ႇဝႃႈသုၶ ဢမ်ႇဢမ်ႇယွင်ႇ ၵဵဝ်ႇၶွင်ႁူဝ်မျၢတ်ႈ တင်းလၢႆၵႃႈၶိုၵ်ႉ ၺၢၼ်ႇလိုၵ်ႉၺၢၼ်ႇလမ်ႇ ထမ်ႇမပုင်ႇၺေႇ တသေႇ ပဝ ဢႃႇယု ဝၼ်ႇၼ သုၶ ပလ ပတိၽၼ်ႇၼ ပေႇဢပေႇၸုင်ႇ တေႃႇႁွတ်ႈလိူၼ်ၽုင်မုင်းမျၢတ်ႈ ယႃႇၵႃႇယႃႇလႃႇ ၼိပ်ႉပၢၼ်ႇ ၽဵဝ်ႈသိူဝ်ႈ ၵွပ်ႈပိူဝ်ႈ ဢမ်ႇမိူၵ်ႈဢမ်ႇမၢပ်ႇ ဢမ်ႇတၢပ်ႇၶႃႈသၢၵ်ႈ ဢမ်ႇၼၵ်းၼီၼႃႇ ဢၵႃႇမေႇသု ဢမ်ႇပျူႇမုၵ်ႉသႃႇ သူႇလႃႇယဵၼ်းၵၼ် သိၼ်မၼ်ႈၵၼ်ႇတီႇ ပႃႇရမီႇ ဢၵျူဝ်းလွင်ႈၼႆႉ တင်းမႃးဝူၺ်ႇႁွတ်ႈ ပေႃႈမႄႈၸဝ်ႈၵျေးၸူး တူၼ်ၶူးသြႃႇ ၺႃႇပီႈၼွင်ႉ ၵူႈတွင်ႉၵူႈၸိုင်ႈ ႁႂ်ႈပဵၼ်ၽဵင်ႇၵၼ် ၸိုင်ႈမၼ်ႈၸွၼ်ႈ ၸဝ်ႈမိူင်းၸွင်ႇၸဝ်ႈယွင်ႈ ပီႈပႃႈႁေႃႁိူၼ်းၵျွင်း တီႈယူႇ သမ်ႇပူႇတီႇပႃႇ သတိ ၸေႇဝႃႇ လေႃးၵပႃႇလႃႇ သိၵျႃႇပျႃႇမႃႇ ဢၵႃႇၵၢင်ႁၢဝ် လိူၼ်ဢၶုၼ်ႇဝၼ်း ဢတၼ်ႇတပဵၼ်ႇ သီႇသဵင်ႇသီႇၼႃႇ ပတႄႇပၼ်ႇ ၼိူဝ်မိူဝ်ႈၼႆႉ ယၢမ်းၼႆႉ ၶႅၼ်းတေႃႈ ၽွမ်ႉၵၼ် သႃႇထုၼုမ်ႇဝႃႈ ၵေႃႈၶႂ်ႈမႃးဢဝ်ၸူးတၢင်းလီ သိုပ်ႇပႆသိုပ်ႇမၼ်း သၵ်းၵမ်းၼိုင်ႈ တီႈၶႃႈၶႃႈၼေႃႈ။ ၵုသူဝ်ႇၵျူဝ်းမျႃးမျႃး ဢမျႃးမျႃး ဢမျႃးမျႃး တဵမ်သတ်းတဵမ်ၵူၼ်း တဵမ်ၽီတဵမ်သၢင် သုင်သိုဝ်ႈၸႂ် ပုင်ႇသၢမ်ၸိူဝ်ႉၶူဝ်းၼၼ်ႉ ၼႆႉ မၼ်းလႆႈမႅၼ်ႈလႅင်း တေႃႇတူဝ်ၸၢင်ႈၵႃႈပဵၼ် တူဝ်ပွတ်းတူဝ်ယၢဝ်း တူဝ်လီတူဝ်ငၢမ်း တူဝ်ႁၢႆႉတူဝ်ၵျၢမ်း ၵေႃႈသမ်ႉမူႇပႆ ၵေႃႈၵေႃႈသမ်ႉ ၵေႃႈမၢၵ်ႇသင် ၵုသူဝ်ႇၵျူဝ်းမျႃးမျႃး ဢမျႃးမျႃး ႁႂ်ႈလႆႈပဵင်းၵၼ်တင်းမူတ်းသေၵမ်း တီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ ႁႂ်ႈလႆႈတွင်းဝႆႉ ၵူႈၵေႃႉၵူႈၵူၼ်း ႁဝ်းၵႂႃႇမႃးတွၼ်း ၶႂ်ႈလႆႈၵေႃႈ ၵဵပ်းဢဝ်ၶႃႈ ၶႂ်ႈလႆႈၵေႃႈ ဢဝ်ၵေႃႈ ယၢင်ႇၶႃႈ။ ၸေႇတၼႃႇၶႃႈ မီးပုၵ်ႉသဵင်ႈသႃႇ ပွၵ်ႈတွၼ်ႈထိုင် လုၵ်ႈၶႃႈလၢၼ်ၶႃႈ တႆးၵေႃႉတႆးသေၶႃႈ ဢၼ်မီးဝႃႇသၼႃႇ ၶႂ်ႈထွမ်ႇၶႂ်ႈယိၼ်းသဵင်ၶႃႈၶဝ် ၶႂ်ႈလႆႈဝႆႈဢၼ်ၶႃႈၶဝ်မေႃဝႆႉ ၵႂႃႇဝႆႉၼႆႉ ပေႃးၶႃႈမိူဝ်းပႅတ်ႈသူၸဝ်ႈၵေႃႈ သူၸဝ်ႈလႆႈသမ်ႉၼိုင်ႈသိုဝ်ႈၶႃႈလႄႈ ဢၼ်ႁၢင်ႈၶႃႈလႆႈယိၼ်းသဵင်ၶႃႈ ၼႂ်းထူဝ်းရသပ်းၼႆႉ ၵမ်းတီႈၶႃႈၼေႃႈ။ သႃႇထု သႃႇထုၶႃႈ။ ဢၼ်မီးၸူၵ်ႈမီးလၢပ်ႈ လႆႈၵိၼ်ၼိုင်ႈလူလိူဝ် ႁဝ်းၵႂႃႇမႃးလွတ်ႈလႅဝ်းလၢၼ်ႇ ၵႂႃႇဝႃႈတီႈၵမ်းၶႃႈ။ ဢၼ်ၼႆႉ ၵႃႈၼႆႉ ပေႃႈထဝ်ႈ ဢၼ်လၢတ်ႈသဵင်လင်လင်ၼႃႇ လၢတ်ႈဢီႈသင်ၵေႃႈ ဝၼ်းတၼင်းၼူၺ်ႇၼႆႉ ဝၼ်းမူၺ်ႉသင်ၵေႃႈ တၼင်းၼူၺ်ႇ။ ဢေႃႈ မူၺ်ႉဢီႈသင်ၵေႃႈ 7 ဝၼ်းၼၼ်ႉၼႃႇ။ ဢေႃႈ ဢၼ်ၼႆႉ ဢၼ် တၼင်းၼူၺ်ႇၼႆႉ မူၺ်ႉသင်ၵေႃႈ။ တၼင်းၼူၺ်ႇၼႆႉ မူၺ်ႉလိၼ်ၶႃႈ။ မူၺ်ႉလိၼ်ၼႆႉ မၼ်းတေၶုတ်းလိၼ်ၼေႃႈ။ ဢေႃႈ ၵႂၢမ်းဝႃႈ ဝႃႈႁိုဝ် ၼိုင်ႈလိၼ် သွင်ၼမ်ႉ သၢမ်ၾႆး သီႇႁိူၼ်း ႁႃႈယေး ႁူၵ်းၼႃး ၸဵတ်းတၢင်းၼႆႉၵေႃႈ ပေႃးဝၼ်းတၢင်းၼူၺ်ႇၼႆႉ ဢမ်ႇလီၶုတ်းလိၼ် မၼ်းမူၺ်ႉလိၼ်ၼႆႉ ပိူၼ်ႈၽင်ၵူၼ်းတၢႆၵေႃႈ မၼ်းမူၺ်ႉၵၼ်ၼႃႇ။ မူၺ်ႉလိၼ်ၼႆႉၼေႃႈ ဝၼ်းတၢင်းၼူၺ်ႇၼေႃႈ။ မူၺ်ႉလိၼ်ၼႆႉ ပိူၼ်ႈၶုတ်းလိၼ် ပိူၼ်ႈႁဵတ်းႁွင်ႈႁဵတ်းၽၢႆ ၶုတ်းႁွင်ႈၶုတ်းႁူးၵႂႃႇ။ ၼိုင်ႈလိၼ် သွင်ၼမ်ႉ ပေႃးဝၼ်းတၢင်းလၢၼ်ၼႆႉ ပိူၼ်ႈတဵင်ၽၢႆ ပိူၼ်ႈလၢင်ႉႁွင်ႈ ပိူၼ်ႈၶုတ်းၼမ်ႉမေႃႇၼႆႉ မၼ်းမူၺ်ႉၼမ်ႉၶႃႈ။ ၼိုင်ႈလိၼ် သွင်ၼမ်ႉ သၢမ်ၾႆး သၢမ်ၾႆးၼႆႉ ပဵၼ်ဢႅင်ႇၵႃႇ ပဵၼ်သၢမ်ၾႆး ပဵၼ်ဢႅင်ႇၵႃႇၶႃႈၼႃႇ။ ပိူၼ်ႈတဵင်ၽီၾႆး ပေႃးတဵင်ၽီၾႆးၵေႃႈ ၾႆးမႆႈႁိူၼ်း ၾႆးမႆႈၽီၾႆး ၾႆးပွင်ႇ ဢၼ်ၼႆႉၶႃႈၼႃႇ။ ၾႆး ပိူၼ်ႈသိုဝ်ႉၾႆးတဝ် ပိူၼ်ႈတႅင်ႇၾႆးၾႃႉ ၸိူဝ်းၼႆႉၶႃႈ မၼ်းတင်းသဵဝ်ႈလူႉသဵဝ်ႈၵွႆၶႃႈ။ ၼိုင်ႈလိၼ် သွင်ၼမ်ႉ သၢမ်ၾႆး သီႇႁိူၼ်း ႁႃႈ သီႇႁိူၼ်းၼႆႉ ပေႃးပဵၼ်ပုၵ်ႉတႁူးၼႆႉ ပိူၼ်ႈႁဵတ်းႁိူၼ်းၶႃႈ မၼ်းပဵၼ်မူၺ်ႉႁိူၼ်းၶႃႈၼႃႇ။ သီႇ ႁႃႈယေးၼႆႉ ပေႃးပဵၼ်ဝၼ်းၵျႃႇတိၼ်ၼႆႉ ပိူၼ်ႈႁဵတ်းယွင်ၶဝ်ႈ မၼ်းမူၺ်ႉယွင်ၶဝ်ႈၶႃႈ။ ၶဝ်ႈၵေႃႈ ၸဵဝ်းသဵင်ႈ သင်ၵေႃႈ မေႃတဵမ်ႁႂ်ႈၼႆၶႃႈ။ မၼ်းၵေႃႈ ဢဝ်ထမိၼ်ထွင် ယွင်ၵေႃႈၼႃႇ။ ၼိုင်ႈလိၼ် သွင်ၼမ်ႉ သၢမ်ၾႆး သီႇႁိူၼ်း ႁႃႈယေး ႁူၵ်းၼႃးၼႆၶႃႈဝႃႈ။ ပေႃးဝၼ်းသွၵ်ႉၵျႃႇၼႆႉ ပိူၼ်ႈႁႅၵ်ႈထႆၼႃး ပိူၼ်ႈဝၢၼ်ႇၵႃႈၸိူဝ်းၼႆႉ မၼ်းမူၺ်ႉၵႃႈမူၺ်ႉၼႃးၶႃႈ။ ၸဵတ်းတၢင်းၼႆႉ ဝႃႈၸဵတ်းတၢင်းၼႆႉ ဝႃႈဝၼ်းၸၼီႇၼႆႉ ပိူၼ်ႈၵႂႃႇတႃႇပႆတၢင်း မၼ်းမူၼ်ႈတၢင်းၼႆႉ မီးၸိူင်ႉၼႆၶႃႈၼႃႇ။ လႄႈ ႁႂ်ႈလုၵ်ႈလၢၼ်ၶဝ် ၶဝ်ဢၼ်ႁူႉၵေႃႈ ႁႂ်ႈႁူႉ ႁူႉၵေႃႈ ႁႂ်ႈႁူႉ ၸႅင်ႈႁႂ်ႈၵမ်းၶႃႈ။ ၼိုင်ႈလိၼ် သွင်ၼမ်ႉ သၢမ်ၾႆး သီႇႁိူၼ်း ႁႃႈယေး ႁူၵ်းၼႃး ၸဵတ်းတၢင်းၼႆၶႃႈ။ မီးၸိူင်ႉၼႆၶႃႈ။ ၸႂ်ႈ။ သမ်ႉဢၼ်ၼႂ်းဝၼ်းပႅတ်ႈဝၼ်းထုၼ်ႈ ပိူၼ်ႈႁဵတ်းပၵတိမိူင်းတႆးၼၼ်ႉ မၼ်းမီးတႃႇ 7 ဝၼ်းၵူၺ်းၶႃႈ။ မၼ်းမိူၼ်ဢၼ်ၵူၼ်းမိူဝ်ႈၵွၼ်ႇၼေႃႈၶႃႈ ယိင်ႈမၼ်းၸဵတ်းၵဝ်ႈၵွင်ၶႃႈၼႃႇ။ ၶဝ်ဝႃႈႁိုဝ် ၶဝ်ဝႃႈ ႁူၵ်းတွင်ႉတွၵ်ႇ ပေႃးမႃး 6 ၶမ်ႈၼႆႉ ယၢမ်းဝၼ်းၸၼီႇၵေႃႈ ပဵၼ်ဝၼ်းမူၺ်ႉၶႃႈ။ ၸဵတ်းသွၵ်ႇသွႆ မႃး 7 ၶမ်ႈၺႃး သွၵ်ႇၵျႃႇၵေႃႈ ပဵၼ်ဝၼ်းမူၺ်ႉ။ ပႅတ်ႇပတ်းပၢႆႉ 8 ၶမ်ႈၺႃး ၵျႃႇတိၵေႃႈ ပဵၼ်ဝၼ်းမူၺ်ႉ။ 10 ၸမ်ႈၸွႆႈ မႃး 10 ၶမ်ႈၺႃး ယၢင်ႇၵဝ်ႇၵေႃႈ ပဵၼ်ဝၼ်းမူၺ်ႉ။ 11 ၵွႆႈၵွၼ်ႇ 11 ၶမ်ႈၺႃး ဝၼ်းတၢင်းလႃႇၵေႃႈ ပဵၼ်ဝၼ်းမူၺ်ႉ။ 12 ဢွၼ်ႇဢေးၼႆႉ 12 ၶမ်ႈဢွၼ်ႇၵေႃႈ ပဵၼ်ၼၢင်းၼိုင်ႈ ဢေး ပဵၼ်ၼၢင်းၼိုင်ႈ ပဵၼ်မႂ်ႇၵေႃႈ မိူၼ်ၼၼ်ၼိုင်ႈၵၼ် ၽဵတ်ႉလႄႈ ၸၢင်ႈၸိူင်ႉၼႆႁႃႉ။ ၼၼ်ႉၶႃႈ ပေႃးဝႃႈမၼ်းဝႃႈ 11 12 ဢွၼ်ႇဢေးၶႃႈၼႃႇ။ မႃးၶဝ်ပႃးတိတ်း 10 13 ၵႂႃႇ ပေႃး 13 ၼၼ်ႉ တိတ်းတူမ်ႈဢႃႈ ပေႃးမႃး 13 ၶမ်ႈၼႆႉ တေၵေႃႈပဵၼ်ၸၼီႇ တူမ်ႈမႃးပဵၼ်ၸၼီႇ။ ၼိုင်ႈသူႇၼႆႉ 700 13 ၶမ်ႈ မီး 500 ၵေႃႈမီး။ 14 သူမ်ႈသီၼႆႉၵေႃႈ 14 ၶမ်ႈၼႆႉ ပေႃးၺႃးဝၼ်းသွၵ်ႉၵျႃႇ 3 ၵေႃႈပဵၼ်သွၵ်ႉၵျႃႇ 4 ၵေႃႈသွၵ်ႉၵျႃႇ ၼႆႉၵေႃႈပဵၼ်ဝၼ်းလူၺ်ႈလူင် ၶႃႈ။ ၼႆႉ 500 ဢၼ်ၼိုင်ႈ လႄႈၵေႃႈ ဢၼ် တင်းသွင်မဵဝ်းၵေႃႈပဵၼ် 1,200 ၼၼ်ႉၼႃႇ။ ႁူၵ်းတွင်ႉတွၵ်ႇ 7 သွၵ်ႇသွႆး 8 ပတ်းပႂ်ႉ 9 လႆႉလမ် 10 ၸမ်ႈၸွႆႈ 11 ၵွႆႈၵွတ်ႇ 12 ဢွၼ်ႇဢေႇ ၼႆၶႃႈၼေႃႈ။ ၵေႃႈသူင်ႇပႆသၼီးမႃးၼႃႇ။ ၶမ်ႈၼိုင်ႈသုၵ်းတူဝ်ၵူး သွင်ၶမ်ႈၵူးတူဝ်ၸၢင်ႉ သၢမ်ၶမ်ႈၽၢင်ႉတူဝ်သိူဝ် သီႇၶမ်ႈလိူဝ်တူဝ်ၵျွတ်ႈ ႁႃႈၶမ်ႈၽၵ်းၼႃႇၵႃး ႁူၵ်းၶမ်ႈပႃးၸၢင်ႉမိၵ်ႈ ၸဵတ်းၶမ်ႈၸၢင်ႉသိပ်းၶမ်ႈ ပႅတ်ႇၶမ်ႈၸၢင်ႉၽႃႇ။ ပေႃးမႃးၶမ်ႈၼိုင်ႈ ၺႃးဝၼ်းသွၵ်ႉၵျႃႇၼႆႉၵေႃႈ ပဵၼ်ၶမ်ႈၽႃႇထုၼ်း၊ ပေႃးၺႃးမႃးပၢႆးဝၼ်းထုၼ်းၼႆႉၵေႃႈ ၶႅၼ်း ႁႃငိုၼ်းႁႃၶမ်းၵေႃႈ ႁွႆႈၸဝ်ႈပႃႈငိုၼ်းၸဝ်ႈပႃႈၶမ်း။ ၶမ်ႈၼိုင်ႈသုၵ်းတူဝ်ၵူး သွင်ၶမ်ႈၵူးတူဝ်ၸၢင်ႉ မႂ်ႇသွင်ၶမ်ႈ ၺႃးဝၼ်းပုတ်ႉႁူးၵေႃႈ ၼႆႉၵေႃႈပဵၼ်ၶမ်ႈၽႃႇထုၼ်း။ သၢမ်ၶမ်ႈၽၢင်ႉတူဝ်သိူဝ် မႂ်ႇသၢမ်ၶမ်ႈ ၺႃးဝၼ်းတၢင်းလႃႇၵေႃႈ ပဵၼ်ၶမ်ႈၽႃႇထုၼ်း။ သီႇၶမ်ႈလိူဝ်တူဝ်ၵျွတ်ႈ မႂ်ႇသီႇၶမ်ႈ ၺႃးဝၼ်းၵျႃႇတေႇၼႆႉၵေႃႈ ပဵၼ်ၶမ်ႈၽႃႇထုၼ်းၶႃႈ။ ႁႃႈၶမ်ႈၽၵ်းၼႃႇၵႃး မႂ်ႇႁႃႈၶမ်ႈ ၺႃးဝၼ်းၸၼီႇၼႆႉ ၵေႃႈပဵၼ်ၶမ်ႈၽႃႇထုၼ်းၶႃႈ။ ႁူၵ်းၶမ်ႈပႃးၸၢင်ႉမိၵ်ႈ မႂ်ႇႁူၵ်းၶမ်ႈ ၺႃးဝၼ်းပုတ်ႉႁူး ဝႆႉဝႃႈၼၼ်ႉၼႃႇ ပဵၼ်ၸၢင်ႉမိၵ်ႈၼၼ်ႉၵေႃႈ ၼၼ်ႉပဵၼ်ၶမ်ႈၽႃႇထုၼ်း။ ၸဵတ်းၶမ်ႈသၢင်ႇသီႈၶၢမ်ႇၼႆဝႃႈ မႂ်ႇၸဵတ်းၶမ်ႈ ၺႃးဝၼ်း တၵ်ႉမႃးတၢင်းလၢႆးလႄႈ တေသူင်ႇႁၢင်ႈပၼ် ပေႃးဢမ်ႇႁၼ်မၼ်း။ ပႅတ်ႇၶမ်ႈၼၢမ်ႇၵႃလမ်ၼႆႉ မႂ်ႇပႅတ်ႇၶမ်ႈ လွင်ႈပႅတ်ႇၶမ်ႈ ၺႃးဝၼ်းတၢင်းၼိူဝ်ၼႆႉၵေႃႈ ပဵၼ်ၶမ်ႈၽႃႇထုၼ်း။ သႅင်မိူင်းလီၼႆႉ ၶိုၼ်ႈ ၸင်ႇဝႃႈ ႁူၵ်းတွင်ႉတွၵ်ႇ 7 သွၵ်ႇသွႆး 8 ပတ်းပႂ်ႉ 9 လႆႉလမ် 10 ၸမ်ႈၸွႆႈ 10 ၵွႆႈၵွတ်ႇ 12 ဢွၼ်ႇဢေႇ မႃးသႂ်ႇတႅင်ႈပၢႆႁၢင်ႈ ပေႃးၸဵပ်းၶွင် 13 တႄႉတူမ်ႈ 14 သူမ်သီ ၼႆႉမီးၸိူင်ႉၼင်ႇၼႆၶႃႈ။ ပေႃးဢမ်ႇပႃးသွင်ႁူဝ်ၼႆႉ မၼ်းတဵမ်မႆႉၵဝ်ႈၵွင်ၶႃႈ။ တႄႉမၼ်းမီးမႃးၼႂ်းပိုၼ်းၼၢင်းၵၢတ်ႇ ဢၼ်တီႈသြႃႇၸေး ဢူၺ်ၽႃႇၶဝ်ၸဝ်ႈႁေႃးဢွၵ်ႇဝႆႉ တႃႇသေႇၼၼ်ႉၸႃႉ ၸေးလေးလူင်ပၢင်ႇမူႇ တႅမ်ႈဢွၵ်ႇဝႆႉၼႂ်းပပ်ႉလိၵ်ႈၼၢင်းၵၢတ်ႇၼၼ်ႉၶႃႈၼေႃႈ။ ဢေႃႈ မႄႈထွမ်ႇတွၼ်ႈတူၺ်းလီလီၶႃႈ။ ဢေႃႈ ၵႃႈၼႆႉၶႃႈ မႂ်ႇသုင်ၶႃႈ။ လုၵ်ႈလၢၼ်ၶႃႈ ပေႃးလႆႈသမ်ႉၼင်ႇသိုဝ်ႈၶႃႈ လႆႈတွင်းၶႃႈ တူဝ်ၶႃႈတၢႆၵေႃႈ ယႃႇပေႁႂ်ႈသိုဝ်ႈႁၢႆ ယႃႇပေႁႂ်ႈသိုဝ်ႈငၢႆႈ ယႃႇႁၢႆ မီးၸိူင်ႉၼင်ႇၼႆၶႃႈ။ မႂ်ႇသုင်ၶႃႈ။ လႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ယူႇလီၶျၢမ်းသႃႇ ၵူႈၵေႃႉၵူႈၵူၼ်း ဢႃႇယုယိုၼ်းယၢဝ်း ဢႃႇယုဝၼ်ႇၼ သု ၶ တဵမ်တႆးၵေႃႈတႆးသေ ဢႃႇယုၶႃႈၵေႃႈယိုၼ်းယၢဝ်း ႁႂ်ႈလႆႈမုၼ်းၼၵ်းမႃးလင်ၵဝ်ၶႃႈ ၵႂႃႇမိူဝ်းၼႃႈ ႁႂ်ႈၵိၼ်ထပ်ႈတႃႇၼ သီႇလ သိၼ်ထမ်း မုၼ်ၵုသူဝ်ႇ ပၼ်တဵမ်ၽီတဵမ်ၵူၼ်း တင်းသဵင်ႈတင်းမူတ်း သေၵမ်းလႄႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။